သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်။ မီးယူႇပွၵ်ႈၼိုင်ႈၼႆၶႃႈဝႃႈၼႃႇ မိူဝ်ႈၽွင်းၼင်ႇၼၼ်ၼႆၶႃႈဢေႃႈ။ ၶုၼ်ဢိၼ်းၼႆႉ ၸင်ႇထၢမ်ၶုၼ်ၽီဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်ၼႆ တီႈၶုၼ်ၽီၼၼ်ႉ။ ၶုၼ်ၽီၼၼ်ႉၵေႃႈ တွပ်ႇပၼ်ၶုၼ်ဢိၼ်းဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေဝူၼ်ႉႁဵတ်းလွင်ႈၵၢၼ်တြႃး ယွၼ်ႉၵူၼ်းမီးတူဝ်ၶၼ်ႇထႃႇ ဢၼ်ၵိုင်ႇလႅပ်ႈၵၼ်တင်း လွင်ႈႁဵတ်းၵၢၼ်တြႃး ႁူႉႁၼ်ပဵၼ်လူႉလႆႈ ၸႅင်ႈလႅင်းလီ။ တူဝ်ၶွင်ၵူၼ်းၼၼ်ႉ ပဵၼ်ၶိူင်ႈမိုဝ်း ဢၼ်တူၺ်းႁၼ်လႆႈ တြႃးလီတီႈသုတ်းယဝ်ႉ လီၶွႆၵူၼ်းတႄႉယဝ်ႉ။ ၶုၼ်ၽီၼႆႉ တွပ်ႇပၼ်ၶုၼ်ဢိၼ်းၶိုၼ်း ၸိူင်ႉၼင်ႇၼႆ။ ပေႃးဝႃႈၶုၼ်ဢိၼ်း ႁူႉၸိူင်ႉၼင်ႇၼၼ်ယဝ်ႉၼႆ ၶုၼ်ဢိၼ်းၼႆႉၵေႃႈ ၸင်ႇၶိုၼ်းၵႂႃႇထၢမ်ၶုၼ်ၼၵႃးထႅင်ႈဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်ၼႆ တီႈၶုၼ်ၼၵႃးၼၼ်ႉ။ ၶုၼ်ၼၵႃးၼၼ်ႉၵေႃႈ တွပ်ႇပၼ်ၶုၼ်ဢိၼ်းဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေဢွၵ်ႇႁဵတ်းရႁၢၼ်း။ ပဵၼ်ၼၵႃး မီးတၢင်းၵတ်ႉၶႅၼ်ႇၼမ်သေတႃႉၵေႃႈၸႂ်ႈယူႇ ၵူၺ်းၵႃႈဝႃႈ ႁဵတ်းရႁၢၼ်းဢမ်ႇလႆႈ ပူၼ်ႉလွင်ႈတုၵ်ႉၶဢမ်ႇလႆႈ ဢမ်ႇမိူၼ်ၵူၼ်း။ ၽြႃးပဵၼ်ၸဝ်ႈ ဢမ်ႇၶႂၢင်းပၼ်ႁႂ်ႈ ၼၵႃးႁဵတ်းရႁၢၼ်းလႆႈ ၵူၺ်းၵႃႈ ပဵၼ်ၵူၼ်းၼၼ်ႉ ႁဵတ်းရႁၢၼ်းလႆႈ ႁဵတ်းၵၢၼ်တၢင်းလီ ဢၼ်ယိုင်ႈယႂ်ႇလႆႈ ၶႂ်ႈၵႂႃႇမိူင်းၽီ ၸၼ်ႉလႂ်ၵေႃႈလႆႈ ၵမ်းလိုၼ်းမၼ်း ၶႂ်ႈၵႂႃႇၼိပ်ႉပၢၼ်ႇၵေႃႈလႆႈ။ ပဵၼ်ၵူၼ်းၼႆႉ ၵၢမ်ႇလီတႄႉယဝ်ႉ တွပ်ႇပၼ်ၶုၼ်ဢိၼ်းၶိုၼ်း ၸိူင်ႉၼင်ႇၼႆ။ ပေႃးဝႃႈၶုၼ်ဢိၼ်း ႁူႉၼင်ႇၼၼ်ယဝ်ႉၼႆ ၶုၼ်ဢိၼ်းၼႆႉၵေႃႈ ၶိုၼ်းၵႂႃႇထၢမ်ၽီပႂ်ႉႁိူၼ်းထႅင်ႈဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်ၼႆ တီႈၽီပႂ်ႉႁိူၼ်းၼၼ်ႉ။ ၽီပႂ်ႉႁိူၼ်းၼၼ်ႉၵေႃႈ တွပ်ႇပၼ်ၶုၼ်ဢိၼ်းဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်းထႅင်ႈပွၵ်ႈၼိုင်ႈ ပွၵ်ႈၼႆႉ ႁဝ်းတေမိူဝ်းႁဵတ်းၵၢၼ်တၢင်းလီၼမ်ၼမ် လွင်းသွမ်းၵူႈဝၼ်းၵူႈဝၼ်း တေဢမ်ႇလႆႈမႃးၼင်ႈပႂ်ႉႁႂ်ႈၵူၼ်း ၽႄယိုၼ်ႈတၢင်းလီၵုသူဝ်ႇမႃးပၼ် ယူႇၸိူင်ႉၼႆထႅင်ႈ ၵႂႃႇႁဵတ်းဢဝ်ႁင်းၵူၺ်း ထႅမ်သၢင်ႈပႃႇရမီႇဢဝ်ႁင်းၵူၺ်း လႆႈၽႂ်းတၼ်းၸႂ်လီၼႆ တီႈၶုၼ်ဢိၼ်းၶိုၼ်း။ ပေႃးဝႃႈၶုၼ်ဢိၼ်း ႁူႉၼင်ႇၼၼ်ယဝ်ႉၼႆ ၶုၼ်ဢိၼ်းၼႆႉၵေႃႈ ၸင်ႇၵႂႃႇထၢမ်တူဝ်သတ်းထႅင်ႈဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်ၼႆ တီႈတူဝ်သတ်းၼၼ်ႉ။ တူဝ်သတ်းၼၼ်ႉၵေႃႈ တွပ်ႇပၼ်ၶုၼ်ဢိၼ်းဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေႁဵတ်းၵၢၼ်တၢင်းလီၼမ်ၼမ်သေ သူင်ႇယိုၼ်ႈၵုသူဝ်ႇပၼ် တူဝ်သတ်းတင်းလၢႆ ႁႂ်ႈလႆႈၽဵင်ႇပဵင်းၵၼ်။ ပဵၼ်တူဝ်သတ်းၼၼ်ႉ လႆႈယၢပ်ႇၽိုတ်ႇၶၢၼ်ၸႂ်ၼႃႇ လၢတ်ႈၵႂၢမ်းၵေႃႈဢမ်ႇလႆႈ ဝူၼ်ႉဢီႈသင် လႅတ်းလႅတ်းသႅဝ်းသႅဝ်းၵေႃႈဢမ်ႇလႆႈ ဢမ်ႇမိူၼ်ၵူၼ်း။ ပဵၼ်ၵူၼ်းၼႆႉ မီးတၢင်းႁူႉၼမ် တၢင်းႁၼ်ၵႂၢင်ႈ မီးပိင်ႇၺႃႇ။ ပေႃးႁဝ်းလႆႈမိူဝ်းၵိူတ်ႇပဵၼ်ၵူၼ်းထႅင်ႈ ႁဝ်းတေၸႂ်ႉပိင်ႇၺႃႇၶွင်ၵူၼ်းၼၼ်ႉ ႁဵတ်းပၼ်တူဝ်ၸဝ်ႈၵဝ်ႇ ယႃႇႁႂ်ႈလႆႈမႃးပဵၼ်တူဝ်သတ်းထႅင်ႈၼႆ တီႈၶုၼ်ဢိၼ်းၶိုၼ်း။ ပေႃးဝႃႈၶုၼ်ဢိၼ်း ႁူႉၼင်ႇၼၼ်ယဝ်ႉၼႆ ၶုၼ်ဢိၼ်းၼႆႉၵေႃႈ ၸင်ႇၵႂႃႇထၢမ်ပိတ်ႉတႃႇထႅင်ႈဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်ၼႆ တီႈပိတ်ႉတႃႇၼၼ်ႉ။ ပိတ်ႉတႃႇၼၼ်ႉၵေႃႈ တွပ်ႇပၼ်ၶုၼ်ဢိၼ်းဝႃႈ ႁဝ်းဢမ်ႇၶႂ်ႈမီးၼႃႈတႃႁၢင်ႈၸႃႉ၊ ႁဝ်းဢမ်ႇၶႂ်ႈမီးသူပ်းႁူးလဵၵ်ႉပဵင်းႁူးၶဵမ်၊ ႁဝ်းဢမ်ႇၶႂ်ႈမီးႁုၼ်ႇႁၢင်ႈတူဝ်သုင် မိူၼ်ၸိူင်ႉၼင်ႇတူၼ်ႈမၢၵ်ႇဢုၼ်။ သင်ဝႃႈႁဝ်းလႆႈမိူဝ်းၵိူတ်ႇပဵၼ်ၵူၼ်း ႁဝ်းတေၵမ်သိၼ်သီႇလႁႂ်ႈမၼ်ႈၵိုမ်း၊ တေဢမ်ႇလႆႈမႃးပဵၼ်ပိတ်ႉတႃႇ တွင်ႉမႆႈသႆႈလိူတ်ႇ ဢိုပ်းဢိုပ်းၵၼ်ႈၵၼ်ႈ ယိူၼ်ႉၶၢၼ်ႇတၢင်းယၢပ်ႇၽိုတ်ႇယူႇၸိူင်ႉၼႆ ၼႆတီႈၶုၼ်ဢိၼ်းၶိုၼ်း။ ပေႃးဝႃႈၶုၼ်ဢိၼ်း ႁူႉၼင်ႇၼၼ်ယဝ်ႉၼႆ ၶုၼ်ဢိၼ်းၼႆႉၵေႃႈ ၸင်ႇၵႂႃႇထၢမ်ၵူၼ်းဢၼ်တူၵ်းယူႇၼႂ်းမိူင်းငရၢႆးၼၼ်ႉထႅင်ႈဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်း တေၶႂ်ႈႁဵတ်းဢီႈသင်ၼႆ တီႈၵူၼ်းဢၼ်တူၵ်းယူႇၼႂ်းမိူင်းငရၢႆးၼၼ်ႉ။ ၵူၼ်းဢၼ်တူၵ်းၼႂ်းမိူင်းငရၢႆးၼၼ်ႉၵေႃႈ တွပ်ႇပၼ်ၶုၼ်ဢိၼ်းဝႃႈ သင်ဝႃႈလႆႈၵိူတ်ႇပဵၼ်ၵူၼ်းထႅင်ႈပွၵ်ႈၼိုင်ႈ ၶႃႈတေႁဵတ်းၵၢၼ်တၢင်းလီၼမ်ၼမ်၊ ၶႃႈတေဢမ်ႇၽိတ်းသိၼ်ထႅင်ႈ။ ယွၼ်ႉဝႃႈ ၼႂ်းမိူင်းငရၢႆးၼႆႉ မၼ်းလိူတ်ႇမၼ်းမႆႈ မၼ်းႁၢဝ်ႈ မၼ်းမီးလွင်ႈၸဵပ်းသႅပ်ႇလၢႆလၢႆ ၶၢၼ်ၸႂ်ၼႃႇ။ သင်ၶႃႈလႆႈမီးတိုဝ်ႉတၢင်းပဵၼ်ၵူၼ်းထႅင်ႈ ၶႃႈတေဢမ်ႇႁဵတ်းလွင်ႈမိူၵ်ႈၼႆ တီႈၶုၼ်ဢိၼ်းၶိုၼ်း။ ပေႃးဝႃႈၶုၼ်ဢိၼ်း ႁူႉၼင်ႇၼၼ်ယဝ်ႉၼႆ ၶုၼ်ဢိၼ်းၼႆႉၵေႃႈ ၸင်ႇမႃးထၢမ်ၵူၼ်းဝႃႈ ပဵၼ်ၵူၼ်းၼႆႉလူး တေၶႂ်ႈႁဵတ်းဢီႈသင်ၼႆ တီႈၵူၼ်းၼၼ်ႉ။ ၵူၼ်းၼၼ်ႉသမ်ႉ ၶိုၼ်းတွပ်ႇပၼ်ၶုၼ်ဢိၼ်းဝႃႈ ၶႂ်ႈမၢၵ်ႈမီး ၶူဝ်းၶွင်ငိုၼ်းၶမ်း၊ ၶႂ်ႈမီးဢႃႇၼႃႇဢမ်းၼၢတ်ႈ၊ ၶႂ်ႈမီးလူတ်ႉမီးၵႃး၊ ၶႂ်ႈမီးႁိူၼ်းတႅင်ႇဢုတ်ႇ၊ ၶႂ်ႈမီးၸိုဝ်ႈမီးသဵင်၊ ၶႂ်ႈမီးသရေႇၼႃႈတႃ တွပ်ႇပၼ်ၶုၼ်ဢိၼ်းၶိုၼ်း ၸိူင်ႉၼင်ႇၼႆ။ ၵႂၢမ်းထၢမ်ၶေႃႈလဵဝ်ၵၼ်သေတႃႉ ၵူၺ်းၵႃႈဝႃႈ ပိူင်ႈၵၼ်တီႈၶေႃႈတွပ်ႇမၼ်း၊ ပိူင်ႈၵၼ်တီႈၸၼ်ႉထၢၼ်ႇ၊ ပိူင်ႈၵၼ်တီႈယူႇလႄႈ ပိူင်ႈၵၼ်တီႈပၢႆးဝူၼ်ႉ၊ ယဝ်ႉၵေႃႈ ပိူင်ႈၵၼ်တီႈလွင်ႈၶႂ်ႈလႆႈၶႂ်ႈပဵၼ် ဢမ်ႇမိူၼ်ၵၼ်။ ၽီလႄႈတင်းသတ်းၸိူဝ်းၼၼ်ႉသမ်ႉ ၶွႆၵူၼ်း ယွၼ်ႉပိူဝ်ႈဝႃႈ ၵူၼ်းၼႆႉ မီးတိုဝ်ႉတၢင်းႁဵတ်းၵၢၼ်တၢင်းလီ တဵမ်တဵမ်ထူၼ်ႈထူၼ်ႈ။ ၵူၺ်းၵႃႈဝႃႈ ၵူၼ်းသမ်ႉ မီးၸႂ်လေႃးၽ ၶႂ်ႈလႆႈၶႂ်ႈပဵၼ် ဢမ်ႇဝူၼ်ႉထိုင် ဝၼ်းလိုၼ်းမိူဝ်းၼႃႈၼၼ်ႉ ဝႃႈတေပဵၼ်သင်မႃးၼႆ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပဵၼ်ၽၢႆႇတႆး ၶႃႈႁဝ်း မွင်ႇမူၶၢဝ် ၵေႇသီႇ မႂ်ႇသုင်ၶႃႈ။